မႂ်ႇသုင်ပီႈၼွင်ႉပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ပၢင်တိုၵ်းၸွမ်းလႅၼ်လိၼ်မိူင်းတႆး မိူင်းယၢင်းလႅင် ႁၢဝ်ႈႁႅင်းမႃးၵူႈဝၼ်း။ ၽွင်းၼႆႉပဵၼ်ၽွင်းယွတ်ႈၼဵင်ႈသူၺ်ႇပီႇ ၵီႈပူင်ႇလႄႈ ႁဵတ်းႁႂ်ႈၸဝ်ႈသူၼ်ၼဵင်ႈၶဝ်မႆႈၸႂ် ၵူဝ်ဢမ်ႇလႆႈၶၢႆၼဵင်ႈ ၽွင်းဝၢၼ်ႈမိူင်းသုၵ်ႉယုင်ႈၼႆႉၼႆၶႃႈ။ ဢၼ်ၼၼ်ႉၵေႃႈ မီးဢၼ်ၼၼ်ႉ ပေႃးမိူၼ်ၸိူင်ႉ ပေႃးမိူင်းၶရိတ်ႉတၢၼ်ႇၼႆႉ မိူၼ်ၸိူင်ႉတၢင်းထႆး မိူင်းဢၼ်တၢင်းၼႆႉ ပေႃးမီးၼႂ်းတၢင်းထႆး မိူင်းယၢင်းလႅင်ၵေႃႈ ႁဝ်းသူင်ႇၼၼ်ႉၼႃႇ ၼႆၼေႃႈ။ ဢေႃႈ ပေႃးပဵၼ်မိူင်းလႅင် တၢင်းထႆး မိူင်းယၢင်းလႅင်ၵေႃႈ ႁဝ်းၽၢတ်ႇတီႈသူင်ႇၼႆႉ မၼ်းယၢပ်ႇၼႆႉၼႃႇ မၼ်းယၢပ်ႇ ယဝ်ႉၵေႃႈ ပေႃးႁဝ်းတေသူင်ႇတၢင်းထႆး မိူင်းမၢၼ်ႈ ၶဝ်ႁႃး ၶဝ်ၸၢင်ႈလႆႈၼႆႉ ဢၼ်မိူၼ်ၸိူင်ႉတီႈၵဵပ်းၶၼ်ၼၼ်ႉၼႃႇ ၶဝ်ၵူတ်ႇထႅင်ႈၼၼ်ႉၼႃႇ ထႆး မိူင်းယၢင်းလႅင် မၼ်းသူင်ႇလႆႈႁႅင်းၼၼ်ႉၼေႃႈ။ မၢင်ၸိူဝ်းၵေႃႈမီး မိူၼ်ၸိူင်ႉဝႃႈ မိူင်းလဵၵ်ႉလဵၵ်ႉဢွၼ်ႇၼၼ်ႉၼႃႇ ဢၼ်ပဵၼ် ယူႇလႆႈၶၢႆၸွမ်း ဢၼ်တီႈၸမ်ၸမ်ၼၼ်ႉၼေႃႈ။ ပေႃးမိူၼ်ၸိူင်ႉၵူၼ်း မိူင်းလူင်ၼၼ်ႉၼေႃႈ ၵူၼ်းၶိုၼ်ႈၼမ်ၼၼ်ႉၼေႃႈ မၼ်းမီးၼၼ်ႉၼေႃႈ။ ၵူႈပီတႄႉ ၼဵင်ႈႁႅင်ႈသူၺ်ႇပီႇလွတ်ႈၽူၼ် ဢၼ်ဢွၵ်ႇၼႂ်းထုင်ႉဝဵင်းပၢင်လွင်းၼႆႉ လႆႈသူင်ႇၶၢႆၸူးမိူင်းတႆးလႄႈ မိူင်းယၢင်းလႅင်ပႃး။ မၢင်ပီယင်းလႆႈၶၢႆပႃးထိုင်မိူင်းမၢၼ်ႈလူးၵွၼ်ႇၼႆၶႃႈ။ မီးဢေႃႈၼေႃႈ ဢၼ်ၸိူင်ႉၼႆတႄႉ မၼ်းမီးၼမ် တေလႆႈဝႃႈၸိူင်ႉၼႆ ၶွင်ၼႆႉႁဝ်းၼႆႉ ပေႃးပဵၼ်ပၢင်တိုၵ်းမႃးၼႆႉ ၵူဝ်ၵူၼ်းသိုဝ်ႉဢမ်ႇမီးႁေ ယဝ်ႉၵေႃႈ ၵူဝ်ဢမ်ႇလႆႈသူင်ႇဢွၵ်ႇ ယဝ်ႉၵေႃႈ ၵူဝ်ၶၼ်ၼႆႉတူၵ်းႁေၼၼ်ႉၼႃႇၼေႃႈ လႆႈတႄႉလႄႈ ဢၼ်ၼၼ်ႉၼေႃႈ မိူၼ်ၸိူင်ႉၸိူင်ႉၼႆၶႃႈ ၶဝ်ဝႃႈ ၶဝ်ၼႆႉၼႆႉၵေႃႈ ႁဵတ်း 1 လိူၼ် ၵုမ်ႇတႃႇၸႂ်ႉ 1 ပီၼၼ်ႉၼႃႇၼေႃႈ မိူၼ်ၸိူင်ႉဢၼ်ၵႂၢမ်းၵူၼ်းထဝ်ႈမိူဝ်ႈၵွၼ်ႇလၢတ်ႈဝႆႉ ဢေႃႈ ၶဝ်ၼႆႉၼႆႉ ၶဝ်ၼႆႉၼႆႉ မၼ်းမိူၼ်ၸိူင်ႉဝႃႈ မၼ်းလပ်ႉလွင်ႈႁႅင်းၼၼ်ႉၼႃႇၼေႃႈ မၼ်းလႆႈႁႅင်းပဵၼ်တွၼ်ႈတႃႇဢၼ် ပဵၼ်ၶဝ်ႈဢၼ်ငိုၼ်းၶဝ်ႈၼမ်လိူဝ်ပိူၼ်ႈၼၼ်ႉၼႃႇၼေႃႈ ၵေႃႈပဵၼ်ဢၼ်ၸဝ်ႈႁဵတ်းသူၼ်ၼဵင်ႈၶဝ်ၼၼ်ႉၼေႃႈ။ ၸဝ်ႈသူၼ်ၼဵင်ႈဝဵင်းပၢင်လွင်းၶဝ် ယင်းလၢတ်ႈတီႈႁဝ်းၶႃႈဝႃႈ ၵၢၼ်လုမ်းလႃးသူၼ်ၼဵင်ႈၼႆႉၵေႃႈ ဢမ်ႇၸႂ်ႈငၢႆႈ။ 1 ပီၼႆႉ တေလႆႈတီႇၽဵဝ်ႈပၼ်မွၵ်ႈသၢမ်ပွၵ်ႈ။ ၽွင်းတီႇၽဵဝ်ႈၼႆႉၵေႃႈ လႆႈၸႂ်ႉငိုၼ်းတွင်းတိုၼ်းလၢင်းတင်းၼမ်။ ယၢမ်းလဵဝ် ယွၼ်ႉပၢင်တိုၵ်းၼႆႉသေ လႆႈမႆႈၸႂ် ၵူဝ်ငိုၼ်းတွင်းဢၼ်တေလႆႈၸွမ်းၵၢၼ်ၵႃႉၶၢႆၼဵင်ႈၼႆႉ တေႁၢႆလၢႆၵႂႃႇၸွမ်းပၢင်တိုၵ်းသိုၵ်းသိူဝ်ၼႆႉၼႆၶႃႈဢေႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ႁႂ်ႈပီႈၼွင်ႉႁဝ်းယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။